မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းဢဝ်တင်း သၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ယွၼ်ႉၶုတ်းၶမ်းလူၼ်ႉလိူဝ်လႄႈ တုမ်ႉတိူဝ်ႉႁူဝ်မႄႈၼမ်ႉလိၼ် သူၼ်ႁႆႈၼႃး ၵူၼ်းမိူင်းတႆးပွတ်းႁွင်ႇ။ ႁူဝ်ၶေႃႈၶၢဝ်ႇထီႉသွင် ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ လၢတ်ႈဝႃႈ ဢၼ်လႆႈၶေႃႈတူၵ်းလူင်းတင်းမိူင်းလေႇပႃႇၼွၼ်ႇၼႆႉ ပဵၼ်ပိုၼ်းတႃႇဢိတ်ႇသရေး။ ႁူဝ်ၶေႃႈၶၢဝ်ႇထီႉသၢမ် ၸၢႆးၸၢဝ်းမၢၼ်ႈ ဢဝ်ငိုၼ်း 25 လၢၼ်ႉ ဢၢၼ်းၶၢမ်ႈလႅၼ်လိၼ် မႄႈသၢႆတႃႈၶီႈလဵၵ်း ၺႃးၽၢႆႇထႆးတီႉၺွပ်း ဝႃႈၼႆၶႃႈ။ ဝၼ်းၼႃႈသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ယွၼ်ႉၶုတ်းၶမ်းလူၼ်ႉလိူဝ်လႄႈ တုမ်ႉတိူဝ်ႉႁူဝ်မႄႈၼမ်ႉလိၼ် သူၼ်ႁႆႈၼႃး ၵူၼ်းမိူင်းတႆးပွတ်းႁွင်ႇၼႆ ၸွမ်းၵၼ်ၶႃႈ။ ၼႂ်းၸိုင်ႈတႆးပွတ်းႁွင်ႇ ၼႃႈလိၼ်ၵုမ်းၵမ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၼၼ်ႉ မီးၵၢၼ်ၶုတ်းၶမ်း ၼမ်ၶိုၼ်ႈ ၶိူဝ်းၶိူဝ်းယႂ်ႇယႂ်ႇ တုမ်ႉတိူဝ်ႉတိူဝ်ႉႁႆႈလွၵ်းၼႃးလႄႈ ၵူၼ်းမိူင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃး ႁူဝ်ၵိၼ်းၼမ်ႉၵိၼ်ၼမ်ႉၸႂ်ႉၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈၼႄ ၽူႈသိုဝ်ႇၶၢဝ်ႇ VOA ဝႃႈ ပွတ်းတီႈမႃးၼၼ်ႉ ၵၢၼ်ၶုတ်းၶမ်းယွမ်းလူင်းၼမ်သေတႃႉ ယၢမ်းလဵဝ် ၸဝ်ႈငိုၼ်းသႃႇၶဝ် ၶိုၼ်းၶၢႆႉၶုတ်းၸွမ်းဝဵင်းသႅၼ်ဝီ၊ မိူင်းငေႃႉ၊ သီႇပေႃႉ၊ ဢီႇၼၢႆး၊ မိူင်းၵူဝ်း၊ မိူင်းၸီး၊ မိူင်းႁွမ်၊ မိူင်းယႃႉ၊ ပၢင်ၽိူၵ်ႇ၊ ႁူးၽႅၵ်ႈ၊ ၼမ်ႉၽၵ်းၵႃႇ၊ ၶူဝ်မုင်း၊ ၼမ်ႉဢုမ် ၸိူဝ်းၼႆႉ။ ၵၢၼ်ၶုတ်းၶမ်းၼႂ်းမိူင်းတႆးပွတ်းႁွင်ႇၼႆႉ တိူဝ်းၼမ်မႃး ၶႂ်ႈၸွတ်ႇမူတ်းယဝ်ႉ ဝႃႈၼႆ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈ သိုပ်ႇလၢတ်ႈဝႃႈ လွႆၵေႃႈဢမ်ႇမီးလွႆသင်ယဝ်ႉ လိူမ်ႈတိူပ်းမူတ်းယဝ်ႉၶႃႈ။ တူင်ႈၼႃးၵေႃႈ ၵိုတ်းၸိုဝ်ႈမၼ်းၵူၺ်းၶႃႈယဝ်ႉ။ ဢၼ်လၢဝ်းပၢၼ်ႇၶႄႇၶဝ် ဢမ်ႇၶုတ်းၶမ်းၼႆႉ ၵမ်ႈဢေႇၵူၺ်း၊ မၢင်တီႈသိုဝ်ႉလုမ်းသေ ၶုတ်းမၢင်ဢေႃႈ။ ပေႃးပဵၼ်လိၼ်ဢၼ်ဢမ်ႇၶၢႆသမ်ႉ ပဵၼ်ၵူမ်ႇပဵၼ်ငၢႆႈမူတ်း ဢမ်ႇၸၢင်ႈၽုၵ်ႇၵိၼ်သင်ယဝ်ႉ။ ယွၼ်ႉၵၢၼ်ၶုတ်းၶမ်း ဢမ်ႇမီးပၵ်းပိူင်ၼႆႉသေ လိၼ်တိူၵ်ႈႁႆႈလွၵ်းၼႃး လူႉသုမ်းၵူၺ်းဢမ်ႇၵႃး ၼႂ်းၼမ်ႉႁွင်ႈၵႄႈၼမ်ႉၵေႃႈ ၶူၺ်လိၼ်ၵူမ်ႇငၢႆႈ လႆၶဝ်ႈလႄႈ တုမ်ႉတိူဝ်ႉပႃး ႁူဝ်မႄႈၼမ်ႉ ႁဵတ်းႁႂ်ႈၼမ်ႉဝူၺ်ႇႁၢင်ႈ မီးငူၼ်ႉပဵၼ်ၵွင်ႉ ၵိၼ်ၸႂ်ႉယၢပ်ႇ ဝႃႈၼႆ။ မိူၼ်ၼင်ႇပွတ်းဝၢၼ်ႈႁၢင်ၵႆႇၼၼ်ႉၼႆ ၼႂ်းတူင်ႈၼႃးပဵၼ်ၶူၺ်လိၼ်မူတ်းဢေႃႈ။ ၼမ်ႉႁွင်ႈၵေႃႈ ၶဝ်သေၶမ်းလႄႈ ဢမ်ႇၸၢင်ႈၵိၼ် ဢူၼ်ႈဢွႆႈဢွႆႈယဝ်ႉ။ ဢမ်ႇမီးၼမ်ႉၵိၼ်လႄႈ ၶႃပေႃးလႆႈၵူမ်ႈတၵ်းၵိၼ် ၼမ်ႉဢွၵ်းလွၵ်းတိၼ်ဝူဝ်းဢဝ်ၶႃႈၼႃႇ။ မိူဝ်ႈႁဝ်းၶႃႈၵႂႃႇၼၼ်ႉ ၵူၼ်းပိုၼ်ႉတီႈၵမ်ႈၽွင်ႈတႄႉ ယွၼ်ႉၵၢၼ်ပၢႆးမၢၵ်ႈမီးဢမ်ႇပဵၼ်ၵၢၼ် ယၢပ်ႇၸႂ်လၢႆလွင်ႈလၢႆတၢင်းလႄႈ လႆႈၶၢမ်ႇဢဝ်လိၼ်သူၼ် ၶွင်ႁၵ်ႉၶွင်ပႅင်းၸဝ်ႈၵဝ်ႇ ၶၢႆပၼ်ၸဝ်ႈငိုၼ်းသႃႇၶဝ် ၶုတ်းၶမ်းၵႂႃႇယူႇ။ လိူဝ်ၼၼ်ႉ ပွတ်းမိူင်းငေႃႉၼႆႉၵေႃႈ ၸဝ်ႈငိုၼ်းသႃႇလႄႈ ၸုမ်းယိပ်းၵွင်ႈၵၢင်ႇၶဝ် ႁူမ်ႈၵၼ်ၶုတ်းၶမ်းယၢမ်းလဵဝ် ထိုင်ၶၢဝ်းၽုၵ်ႇသွမ်ႈယဝ်ႉလႄႈ ႁႂ်ႈၵိုတ်းၵၢၼ်ၶုတ်းၶမ်း ဢၼ်မီးႁိမ်းႁူဝ်မႄႈၼမ်ႉၼႆၼၼ်ႉ ၽၢႆႇသိုၵ်းလွႆ ၸီႉသင်ႇလူင်းဝႆႉယူႇ ဝႃႈၼႆ။ ၼႂ်းမိူင်းတႆးပွတ်းႁွင်ႇၼၼ်ႉ လိူဝ်သေၶုတ်းၶမ်းယဝ်ႉ ၵၢၼ်ဢဝ်ၶူဝ်းပူၺ်ႈတၢင်ႇမဵဝ်း မိူၼ်ၼင်ႇႁႄႈ ၽွႆႈ ၸိုၼ်း ၸိူဝ်းၼႆႉၵေႃႈ တိူဝ်းတွၼ်းမႃးထႅင်ႈတင်းၼမ်ယူႇ။ သမ်ႉထႅင်ႈ လူတ်ႉၵႃးဢၼ်တေႃႉတၢင်ႇၶမ်းႁႄႈ ၸိူဝ်းၼႆႉၵေႃႈ ပဵၼ်လူတ်ႉၵႃးသႅၼ်းယႂ်ႇ ၵႆႉၵႆႉတေႃႉလေႃႈ ပဵၼ်လၢႆပွၵ်ႈလၢႆၵမ်းလႄႈ ဢမ်ႇၶၢမ်ႇၵၼ်တင်းသဵၼ်ႈတၢင်းယွၵ်းၵွႆ မိူၼ်ၼင်ႇသဵၼ်ႈတၢင်းၼမ်ႉတူႈ ၼမ်ႉၽၵ်းၵႃႇ ၼမ်ႉၶမ်း မိူင်းဝီးၼႆၼၼ်ႉ သဵၼ်ႈတၢင်းၵွႆယွၵ်းယွႆး ၵႂႃႇယၢပ်ႇလိူဝ်ၸႂ် လႆႈႁူႉၼင်ႇၼႆ။ ၼင်ႇၵၢၼ်ၶုတ်းႁႄႈၶုတ်းၶမ်းတိူဝ်းမႃးသေ လၢဝ်းပၢၼ်ႇၶႄႇၶဝ်ၵေႃႈ ၶဝ်ႈမႃးႁႃလူင်းတိုၼ်းလၢင်းႁဵတ်းၵၢၼ်တင်းၼမ်လႄႈ ယွၼ်ႉၼၼ် တၢၼ်ႇတၢၼ်ႇမၼ်းၸွမ်းမူႇဝၢၼ်ႈ မၢင်တီႈ လၢၼ်ႉၵျေႃႇမူၼ်ႈ KTV လၢၼ်ႉၵဵမ်းလႄႈ ပၢင်ၽၢႆႉပၢင်တေႃႇလွင်း လိူင်ႇၽဵၼ်ႈတင်းၼမ်။ ယၢမ်းလဵဝ် ၼႂ်းမိူင်းတႆးပွတ်းႁွင်ႇ ယွၼ်ႉၵၢၼ်ၶုတ်းၶမ်းတိူဝ်းၼမ်မႃးလႄႈ တိူဝ်ႉႁႂ်ႈလွၵ်းၼႃးၵေႃႈလူႉၵွႆ လူမ်းၵေႃႈဝူၺ်ႇႁၢင်ႈ ၼမ်ႉၵေႃႈဝူၺ်ႇႁၢင်ႈ သၽႃႇဝသိင်ႇဝႅတ်ႉလွမ်ႉ တူၼ်ႈမႆႉတူၼ်ႈမွၵ်ႇၵေႃႈလူႉၵွႆလႄႈ မႆႈၸႂ်ၵူဝ်တုမ်ႉတိူဝ်ႉ ၵၢၼ်ႁႃၵိၼ်လဵင်ႉတွင်ႉ ဝႃႈၼႆၶႃႈဢေႃႈ။ ဝၢႆးသေ တပ်ႉသိုၵ်းၸိုင်ႈတႆး RCSS/SSA ထွႆဢွၵ်ႇမိူင်းတႆးပွတ်းႁွင်ႇယဝ်ႉၵေႃႈ ၽွၼ်းယွၼ်းမၼ်းမႃးၵေႃႈ မီးမႃးတင်းၼမ်တင်းလၢႆၶႃႈၼေႃႈ။ မိူဝ်ႈတပ်ႉသိုၵ်းၸိုင်ႈတႆး RCSS ယူႇမိူင်းတႆးပွတ်းႁွင်ႇၼၼ်ႉ တေဢမ်ႇပေႃးၵႆႉငိၼ်းမီးပၼ်ႁႃသင်ၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇၼွၵ်ႈမိူင်း တႅမ်ႈတၢင်ႇဝႆႉဝႃႈ ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ လၢတ်ႈဝႃႈ ဢၼ်လႆႈၶေႃႈတူၵ်းလူင်းတင်းမိူင်းလေႇပႃႇၼွၼ်ႇၼႆႉ ပဵၼ်ပိုၼ်းတႃႇဢိတ်ႇသရေးၼႆ ၸွမ်းၵၼ်ၶႃႈ။ ၸွမ်ၽွင်းလူင်ဢိတ်ႇသရေး ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ယွင်ႈယေႃးဢမေႇရိၵၢၼ်ႇ ႁဵတ်းၵူၼ်းယူႇၵၢင်ဢိတ်ႇသရေးလႄႈတင်းမိူင်းလေႇပႃႇၼွၼ်ႇ တႃႇၵိုတ်းတိုၵ်းၵၼ် မိူဝ်ႈလိူၼ်ၸုၼ်ႇ 27 ဝၼ်း မိူဝ်ႈဝႃးၼႆႉ ပဵၼ်လွင်ႈဢွင်ႇမၢၼ်သေ ပဵၼ်ပိုၼ်းတႃႇဢိတ်ႇသရေးလႄႈ ပဵၼ်လွင်ႈတူၵ်းသုမ်းလူင်တႃႇၽူႈၶဵၼ်ဢိတ်ႇသရေး မိူၼ်ၼင်ႇ ဢီႇရၢၼ်ႇလႄႈ ႁိတ်ႉသပူဝ်ႇလႃႇ ၼႆၶႃႈယဝ်ႉ။ ၼေႇတၼ်ႇယႃႇႁူႇ လၢတ်ႈတီႈငဝ်းႁၢင်ႈသဵင် ဝၢႆးသေ ဢိတ်ႇသရေးလႄႈ လေႇပႃႇၼွၼ်ႇ ဢုပ်ႇၵၼ်ၵမ်းသိုဝ်ႈယဝ်ႉ လွင်ႈတူၵ်းလူင်းၵၼ်ၼႆႉ ပဵၼ်ပိုၼ်းတႃႇဢိတ်ႇသရေးသေ ပဵၼ်လွင်ႈတုမ်ႉတိူဝ်ႉဢီႇရၢၼ်ႇလႄႈ ႁိတ်ႉသပူဝ်ႇလႃႇ ႁၢဝ်ႈႁႅင်း ဝႃႈၼႆ။ မၼ်းယင်းလၢတ်ႈဝႃႈ တပ်ႉသိုၵ်းဢိတ်ႇသရေး တေၵိုတ်းဝႆႉၼႂ်းၼႃႈလိၼ်ႁူမ်ႇလူမ်ႈ ဢၼ်တပ်ႉသိုၵ်းဢိတ်ႇသရေး တမ်းဝၢင်းဝႆႉၼႂ်းၵႄႈၼႃႈလိၼ်လေႇပႃႇၼွၼ်ႇ 6 လၵ်း တၢင်းၵႆမွၵ်ႈ 10 ၵီႇလူဝ်ႇမီႇတႃႇၼၼ်ႉသေ ၼေႇတၼ်ႇယႃႇႁူႇ လၢတ်ႈဝႃႈ ၸူဝ်ႈၵႃႈၸုမ်းႁိတ်ႉသပူဝ်ႇလႃႇလႄႈ ၸုမ်းၵေႃႇၵၢၼ်ႁၢႆႉတၢင်ႇၸိူဝ်း ပႆႇပွႆႇပႅတ်ႈၶိူင်ႈၵွင်ႈၵၢင်ႇၶဝ်ၼၼ်ႉ တပ်ႉသိုၵ်းဢိတ်ႇသရေးၶဝ် တေယူႇဝႆႉၼႂ်းပိုၼ်ႉတီႈၼၼ်ႉ တေပႆႇထွၼ်ဢွၵ်ႇမူတ်းၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ ဢမေႇရိၵၢၼ်ႇလႄႈ လေႇပႃႇၼွၼ်ႇ တင်းသွင်မိူင်း ႁပ်ႉႁွမ်းပၼ်သုၼ်ႇလႆႈ ဢိတ်ႇသရေး တႃႇတေတင်ႈၼႃႈလိၼ်ႁူမ်ႇလူမ်ႈ ၼႂ်းၼႃႈလိၼ်လေႇပႃႇၼွၼ်ႇ တႃႇၵႅတ်ႇၶႄလွင်ႈႁူမ်ႇလူမ်ႈယဝ်ႉ။ ၵွပ်ႈၼၼ် တေႃႇထိုင်ၸုမ်းၵေႃႇၵၢၼ်ႁၢႆႉၵူႈၸုမ်းၸုမ်း ပႃးၸဵမ်ၸုမ်းႁိတ်ႉသပူဝ်ႇလႃႇၶဝ် ပွႆႇပႅတ်ႈၶိူင်ႈၵွင်ႈၵၢင်ႇၶဝ်ယဝ်ႉ တဵမ်ထူၼ်ႈသေ တေႃႇထိုင်ဢမ်ႇၸၢင်ႈယူႇၼိူဝ်လိၼ်မိူင်းလေႇပႃႇၼွၼ်ႇသေ လွၵ်ႇငိုတ်ႈဢိတ်ႇသရေးထႅင်ႈ တေသိုပ်ႇၵုမ်းၵမ်ဝႆႉယူႇ ဝႃႈၼႆၶႃႈဢေႃႈ။ မိူင်းဢိတ်ႇသရေးၼႆႉၵေႃႈ သင်ဝႃႈမီးမိူင်းလႂ်တုမ်ႉတိူဝ်ႉၶဝ် ပေႃးၼႆၵေႃႈ ၶဝ်တေဢဝ်တဵမ်တီႈၶႃႈၼေႃႈ တေႃႇထိုင်ပိူၼ်ႈပေႃးဢမ်ႇၸၢင်ႈလွၵ်ႇငိုတ်ႈၶဝ်ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လီလႆႈတူၺ်းဢဝ်ပဵၼ်တွၼ်ႈသွၼ်တႄႉတႄႉၶႃႈၼေႃႈ။ ယဝ်ႉၵေႃႈ ၶဝ်ဢမ်ႇပွႆႇပႅတ်ႈၵူၼ်းမိူင်းၶဝ်ၸိူင်ႉၼၼ်ၶႃႈၼေႃႈ။ သေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၸၢႆးၸၢဝ်းမၢၼ်ႈ ဢဝ်ငိုၼ်းထႆး 23 လၢၼ်ႉ ဢၢၼ်းၶၢမ်ႈလၢၼ်ႇ ၶၢမ်ႈလႅၼ်လိၼ် မႄႈသၢႆ တႃႈၶီႈလဵၵ်း ၺႃးၽၢႆႇထႆးတီႉၺွပ်းၼႆ ၸွမ်းၵၼ်ၶႃႈ။ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇမိူင်းထႆး တီႈလၢၼ်ႇလႅၼ်လိၼ် မႄႈသၢႆ တႃႈၶီႈလဵၵ်း ၵူတ်ႇထတ်းတီႉၺွပ်းလႆႈ ၸၢႆးၵူၼ်းမိူင်းမၢၼ်ႈၵေႃႉၼိုင်ႈ ဢဝ်ငိုၼ်း 23 လၢၼ်ႉဝၢတ်ႇ သႂ်ႇၵွင်ႇၶဝ်ႈမုၼ်း ဢၢၼ်းၶၢမ်ႈလႅၼ်လိၼ် ဢဝ်ၶဝ်ႈမိူင်းမၢၼ်ႈ။ မိူဝ်ႈၼႂ်းဝၼ်းထီႉ 23၊ 6 လိူၼ် 2026 ပူၼ်ႉမႃးၼႆႉ တီႈလၢၼ်ႇလႅၼ်လိၼ် မၢၼ်ႈတႆး မႄႈသၢႆ တႃႈၶီႈလဵၵ်းၼၼ်ႉ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇလူင်ပွင်ၸိုင်ႈ ၵူတ်ႇထတ်းလူတ်ႉၵႃး ဢၼ်မီးပၢႆႉထပဵၼ်း မိူင်းမၢၼ်ႈလမ်းၼိုင်ႈ တၢင်းၽင်ႇမႄႈသၢႆသေ ဢၢၼ်းတေၶၢမ်ႈၶူဝ် မိူဝ်းတၢင်းၽင်ႇတႃႈၶီႈလဵၵ်း တိုၵ်ႉၶဝ်ႈထႅဝ် ပႂ်ႉၶၢမ်ႈၶူဝ် လႅၼ်လိၼ်မၢႆၼိုင်ႈယူႇၼၼ်ႉ ၵူၼ်းၶပ်းလူတ်ႉၼၼ်ႉ ပဵၼ်ၸၢႆးၸၢဝ်းမၢၼ်ႈ ဢႃႇယု 31 ပီၼႆ သိုဝ်ႇၶၢဝ်ႇထႆးၶဝ် တႅမ်ႈတၢင်ႇပိုၼ်ၽၢဝ်ႇဝႆႉၼင်ႇၼႆ။ မၼ်းၸၢႆးပဵၼ်ၽႂ် ဢၢၼ်းဢဝ်ငိုၼ်းထႆး ၶၢမ်ႈလႅၼ်လိၼ်ၵႂႃႇမိူင်းတႆး ႁဵတ်းသင်ၼႆတႄႉ ၽႂ်ၵေႃႈဢမ်ႇပႆႇႁူႉလွင်ႈတၢင်းမၼ်းလီလီ။ ၽၢႆႇတၢင်းၸဝ်ႈၼႃႈတီႈ တိုၵ်ႉၵူတ်ႇထတ်းၵူၼ်းၶဝ်ႈမိူင်း မိူင်းထႆးသမ်ႉ ပေႃးတွၵ်ႇပၼ်မၢႆဢွၵ်ႇမိူဝ်းယဝ်ႉ။ ၽွင်းၸဝ်ႈၼႃႈတီႈၽၢႆႇၵဵပ်းၶွၼ်ႇ မႃးၵူတ်ႇထတ်းတူၺ်း ၶူဝ်းၶွင်လူတ်ႉၵႃး ႁၼ်မႅၼ်ႈတိုၵ်းယႂ်ႇဢၼ်ၼိုင်ႈ သႂ်ႇဝႆႉၶဝ်ႈမုၼ်းၶဝ်ႈပွင်း မၼ်းဢႃႇလူးၶူဝ်ႇ ပႃႇႁႅင်ႈသဵၼ်ႈၸဵမ်ၸိူဝ်းၼႆႉ ယဝ်ႉၵေႃႈ ၸင်ႇထူပ်းႁၼ်ငိုၼ်းထႆးပႃး ပဵၼ်ငိုၼ်းထႆးၶႅပ်း 1000 မတ်ႉ တႃႇ 1 လၢၼ်ႉ တႃႇ 23 မတ်ႉလႄႈ ငိုၼ်းယွႆႈမၼ်းထႅင်ႈၵမ်ႈၽွင်ႈ တင်းမူတ်းမီးၵႃႈၶၼ် 23 လၢၼ်ႉပၢႆ 23,000 ဝၢတ်ႇ။ ၽၢႆႇၵဵပ်းၶွၼ်ႇမိူင်းထႆး တီႉၺွပ်းမၼ်းၸၢႆး ဢဝ်လိူင်ႈလူၺ်ႈတၢင်းၽိတ်း ဢမ်ႇလႆႈၶႂၢင်ႉၽၢႆႇၵဵပ်းၶွၼ်ႇထႆးသေ လၵ်ႉဢဝ်ငိုၼ်းထႆးဢွၵ်ႇၼွၵ်ႈမိူင်း။ လွင်ႈၼႆႉၵေႃႈ တေဢဝ်လိူင်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းထႆးမီးၵႂႃႇၼႆယဝ်ႉ။ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းထႆးတႄႉ ၵူၼ်းၼိုင်ႈၵေႃႉၼႆႉ ပႃးငိုၼ်းထႆးၸပ်းတူဝ်ဢွၵ်ႇၼွၵ်ႈမိူင်းလႆႈ ဢမ်ႇပူၼ်ႉလိူဝ် 50,000 ဝၢတ်ႇ။ သင်ဝႃႈပူၼ်ႉလိူဝ်ၼင်ႇမၢႆမီႈတမ်းဝၢင်းဝႆႉၼၼ်ႉသေ ဢမ်ႇၸႅင်ႈၽၢႆႇၵဵပ်းၶွၼ်ႇထႆးသေ လၵ်ႉဢဝ်ငိုၼ်းထႆးဢွၵ်ႇၸိုင် တူတ်ႈတၢမ်ႇမၼ်းမီးဝႆႉဝႃႈ ငိုၼ်းၸိူဝ်းၼၼ်ႉ တေထုၵ်ႇယိုတ်းဢဝ် ပဵၼ်ငိုၼ်းၽႅၼ်ႇလိၼ်ၸိုင်ႈမိူင်းထႆး။ ၵူၼ်းလၵ်ႉဢဝ်ငိုၼ်းဢွၵ်ႇၼၼ်ႉ တေလႆႈပၼ်တူတ်ႈတၢမ်ႇသီႇပုၼ်ႈ ၵႃႈၶၼ်ငိုၼ်းဢၼ်ၺႃးတီႉၺွပ်း တေလႆႈၺႃးတူတ်ႈတၢမ်ႇၶွၵ်ႈထိုင် 10 ပီ ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ လွင်ႈၼႆႉၵေႃႈ ပီႈၼွင်ႉၵူၼ်းမိူင်းထႆး ထုၵ်ႇလီႁူႉဝႆႉၶႃႈၼေႃႈ။ ၵမ်ႈၽွင်ႈဢၼ်မႃးလႄႇႁိူၼ်းၸိူဝ်းၼၼ်ႉ သင်ၸိူဝ်ႉဝႃႈပႃးငိုၼ်းထႆးမႃးၼႆ ၵမ်ႈၽွင်ႈၵေႃႈ ၸၢင်ႈတေပႃးမႃး ႁူဝ်သႅၼ်မၼ်းၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ မၼ်းတေဢဝ်ဢွၵ်ႇလႆႈ ၼွၵ်ႈမိူင်းထႆးၼႆႉ 50,000 ဝၢတ်ႇၵူၺ်းၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။